ဢေႃႈ မႂ်ႇသုင်ၶႃႈ ပီႈၼွင်ႉၶဝ် မႂ်ႇသုင်ၶႃႈၼေႃႈ။ ႁဝ်းၶႃႈတေလႆႈႁၼ် မိူဝ်ႈပူၼ်ႉမႃး 2-3 ဝၼ်းၼႆႉၶႃႈၼေႃႈ ပီႈၼွင်ႉပလွင် TNLA ၶဝ်ၼႆႉၶႃႈၼေႃႈ တေၸတ်းတင်ႈလူင်ပွင်ၸိုင်ႈမိူင်းပလွင်ၵႂႃႇၼႆႉၶႃႈၼေႃႈ။ တေၸတ်းတင်ႈလူင်ပွင်ၸိုင်ႈမိူင်းပလွင်ၵႂႃႇၼႆႉၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၶဝ်ယိုဝ်းဢဝ်မႃးမိူင်းတႆးၶႃႈၼေႃႈ တီႈသိုၵ်းမၢၼ်ႈၼႆႉၶႃႈၼေႃႈ လႆႈၵႂႃႇ 12 ၸႄႈဝဵင်း မိူင်းတႆးပွတ်းႁွင်ႇၼႆႉၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉတႆးႁဝ်းၶႃႈ ဢွၼ်ၵၼ်ၸႂ်လမ်ပေႇၸႂ်ၼႆႉၶႃႈၼေႃႈ။ ဢွၼ်ၵၼ်ၸႂ်လမ်ပေႇၸႂ်ၶႃႈ။ ၸႂ်လမ်ႁႅင်းဢႃႈၼႆ ၸႂ်လမ်ဝႃႈ ပလွင်ၼႆႉ မႃးတိုၵ်းဢဝ်မိူင်းႁဝ်း မႃးယိုဝ်းဢဝ်မိူင်းႁဝ်းၼႆၼေႃႈ။ ၶႃႈဝႃႈတႄႉ မၼ်းလီၸႂ်လမ်ၵဝ်ၶႃႈၼႃႇ ပေႃးၶႃႈမႃးဝူၼ်ႉတူၺ်းလီလီၶႃႈၼေႃႈ။ ၵွပ်ႈသင်ဢႃႈၼႆ ပလွင်ၶဝ်ၵေႃႈ တႃႇတေလႆႈမိူင်းတႆးၼႆႉ ႁွင်ႉမၢၼ်ႈဢဝ်ၵႂႃႇၼႃႇ မိူင်းတႆးၼႆႉၼႃႇ မၢၼ်ႈဢဝ်ၵႂႃႇယဝ်ႉ မၼ်းတူၵ်းၵႂႃႇယူႇၼႂ်းမိုဝ်းမၢၼ်ႈ ၶဝ်ၶိုၼ်းၵႂႃႇတိုၵ်းၶိမ်ဢဝ်မႃးတီႈမၢၼ်ႈၼၼ်ႉၶႃႈၼႃႇ။ ၵမ်းၼႆႉဝႃႈပဵၼ်မိူင်းပလွင်ၶဝ်ၼႆႉ မၼ်းၵေႃႈႁႂ်ႈမႅၼ်ႈၼုင်ႈၵဝ်ႇၶႃႈၼႃႇ။ ၵူၺ်းၼႃႇ ၶဝ်တေဢဝ်လႆႈၵႂႃႇမွၵ်ႈၵႃႈႁိုဝ်ၼွင်ႉ ႁဝ်းၶႃႈၵေႃႈပႂ်ႉတူၺ်းၵႂႃႇၶၢဝ်းယၢဝ်းယၢဝ်းၶႃႈၼေႃႈ။ မၢၼ်ႈၵေႃႈသမ်ႉပၼ်ၵဝ်ၶႃႈၼႃႇ။ ၵူၺ်းၵႃႈ ဢဵၼ်ႁႅင်းသိုၵ်းမၢၼ်ႈၼႆႉ မၼ်းၵွႆၼမ်ၼႃႇယဝ်ႉ မၼ်းၺႃးလၢႆသိုၵ်းလၢႆၽၢႆႇလၢႆတၢင်း ႁုပ်ႈႁၢပ်ႇမၼ်းႁေလႄႈ မၼ်းဢဝ်ဢမ်ႇလႆႈၶႃႈၼႃႇ။ တၢင်းမိူင်းယၢင်းၵလဵင်ႇဝႃႈ KNU ဝႃႈ KNDF ဝႃႈ KNPP ဝႃႈၶႃႈၼေႃႈ။ ယိုဝ်းမၼ်း ယၵ်ႉၶႅင်ႇ AA ဝႃႈ ၶျၢင်း CNF ဝႃႈၼႆၶႃႈၼေႃႈ။ ယဝ်ႉၵေႃႈ သိုၵ်းမၢၼ်ႈ PDF ဝႃႈၼႆ ၼႃႇ မၼ်းၼမ်ၶႃႈၼေႃႈ။ သိုၵ်းၶၢင် KIA ဝႃႈၼႆၶႃႈၼေႃႈ၊ ပလွင်ဝႃႈ ၵူဝ်းၵၢင်ႉဝႃႈ ရၶႅင်ႇ AA ဝႃႈၼႆ မၼ်းၺႃးသိုၵ်းလၢႆၽၢႆႇလၢႆတၢင်း ႁုပ်ႈႁၢမ်းမၼ်းႁေလႄႈ မၼ်းပေႉပလွင်ၵႂႃႇၶႃႈၼေႃႈ။ ၵမ်းၼႆႉ ပလွင်လႄႈတင်း ဢူၺ်းလီမၼ်းၶႃႈၼေႃႈ ယၵ်ႉၶႅင်ႇ AA တင်းၵူဝ်းၵၢင်ႉၶဝ်ၼႆႉ တိုၵ်းလႆႈ ၼႃႈတီႈၽိူင်ႇမႃးတီႈ တႃႈတီႈမၼ်းၶႃႈၼေႃႈ။ ဢၼ်ၶဝ်တိုၵ်းလႆႈၼႆႉ ၶဝ်ဝႃႈၶဝ်ၵုမ်းၵမ်ပဵၼ်မိူင်းၶဝ်ၵႂႃႇၼႆၶႃႈၼေႃႈ။ ပလွင်ၵေႃႈဝႃႈပဵၼ်ပလွင်ပီႈၼႄၵႂႃႇ၊ ၵူဝ်းၵၢင်ႉၵေႃႈဝႃႈပဵၼ်ၵူဝ်းၵၢင်ႉပီႈၼႄၵႂႃႇၶႃႈၼေႃႈ။ ဝႃႉၵေႃႈဝႃႈပဵၼ်ဝႃႉပီႈၼႄၵႂႃႇၼႆၶႃႈၼေႃႈ။ ၶၢင်ၵေႃႈဝႃႈ ၵၶျိၼ်ႇပီႈၼႄၼႆ ၶဝ်ၵေႃႈလႆႈၵႂႃႇၶႃႈၼေႃႈ။ ပီႈၼွင်ႉတႆးႁဝ်း ၸႂ်လမ်ၼႃႇၶႃႈဝႃႈၼႆ ပီႈၼွင်ႉပလွင်ၶဝ်တိုၵ်းလႆႈမိူင်းပလွင်ၼႆၶႃႈၼႃႇ။ မၼ်းလီၸႂ်လမ်ၶႃႈၼႃႇ ၶႃႈဝူၼ်ႉဝႃႈတႄႉ။ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈဝႃႈ တႆးႁဝ်းဢမ်ႇယိုဝ်းဢဝ်ၼႃႇၼႃႇ။ မိူင်းတႆးႁဝ်းမီးဝႆႉ မၢၼ်ႈမႃးဢုပ်ႉပဵၼ် 78 ပီၼႆႉ ႁဝ်းၸမ်ယိုဝ်းဢဝ်တီႈမၢၼ်ႈၼႃႇ။ ႁဝ်းၵုမ်ႇၵႂႃႇဢဝ်ႁူၺ်ႈဢဝ်လွႆၵူၺ်းလူင်ၼႃႇ။ ႁဝ်းၵုမ်ႇၵႂႃႇဢဝ်ႁူၺ်ႈဢဝ်လွႆၵူၺ်း ႁဝ်းဢမ်ႇဢဝ်ဝဵင်းၼႃႇ။ ပလွင်ၶဝ် ၵူဝ်းၵၢင်ႉၶဝ် ရၶႅင်ႇၶဝ် ပိူၼ်ႈဢဝ်ဝဵင်းၵၼ်ၼႃႇၼႃႇ။ ဝႃႉၶဝ်ၸိူဝ်းၼႆႉ ဝႃႉၼႆႉ လူၺ်ႈသဵင်ၵွင်ႈဢမ်ႇတႅၵ်ႇႁေ ႁူၺ်ႇၼႆႉ မႃးလႆႈဝဵင်းႁူဝ်ပၢင်ႇၶႃႈၼႃႇ။ လႄႈဝဵင်းပၢင်လူင် သွင်ဝဵင်းၶႃႈၼေႃႈ။ ယဝ်ႉၵေႃႈ ဝဵင်းတၢင်ႉယၢၼ်း ပိူၼ်ႈလႆႈပဵၼ်သၢမ်ဝဵင်းဢႃႉ။ သဵင်ၵွင်ႈပိူၼ်ႈတႅၵ်ႇၶႃႈၼႃႇ ပိူၼ်ႈသိမ်းဝဵင်းၶႃႈ။ သိုၵ်းတၢင်ႇမူႇတၢင်ႇၸုမ်းဢႃႉ သိုၵ်းတႆးႁဝ်းၼႆႉ မၼ်းသိမ်းႁူၺ်ႈသိမ်းလွႆဢႃႉ။ လွႆလႆႈသုင်ၵေႃႈ ၵၢၼ်းၶိုၼ်ႈၵႂႃႇယူႇၵႃႈၼၼ်ႉ၊ ထိူၼ်ႇလႆႈၵေႃႈလႆႈႁူၵ်းၵေႃႈ ၵၢၼ်းၶဝ်ႈၵႂႃႇယူႇၵႃႈၼၼ်ႉ။ ၵွပ်ႈပိူဝ်ႈဝႃႈ ၵူဝ်မၢၼ်ႈၼၼ်ႉၼႃႇၼႃႇ။ ၵွပ်ႈပိူဝ်ႈဝႃႈ ၵူဝ်မၢၼ်ႈ မၼ်းႁတ်းသိမ်းဝဵင်း မၼ်းသိမ်းႁူၺ်ႈသိမ်းလွႆၶႃႈၼေႃႈ။ သိမ်းႁူၺ်ႈသိမ်းလွႆ ပေႃးမၢၼ်ႈမႃး လႆႈပၢႆႈၶဝ်ႈယူႇၼႂ်းႁူၵ်းႁူၵ်းပုၼ်ႉ။ ဢၼ်ပလွင်ၶဝ်လႆႈၵႂႃႇၵေႃႈ ယႃႇပေၸႂ်လမ်ႁင်းပလွင်ၶဝ်ဝႃႈၼႃႇ။ ၵႃႈယဝ်ႉမၼ်းႁေလႃႈ ၽႂ်ၸႂ်ႈႁဝ်းၶႂ်ႈတိုၵ်းဢဝ်တီႈမၢၼ်ႈၼေႃႈ။ ႁဝ်းၼင်ႇၵၼ် ႁၢမ်ႈတိုၵ်းၵၼ်ဢဝ်တိၵ်းတိၵ်း။ မိူဝ်ႈၶူဝ်းလၢႆးၶိုၼ်ႈမိူဝ်းပွတ်းႁွင်ႇၼႆႉ ၶူဝ်းၶဵဝ်ၼႆႉ လဵဝ်ဢဵၼ်ႁႅင်းႁႅဝ်မႃးႁူမ်ႈၶူဝ်းလၢႆးႁႅဝ် လူဝ်ႇလႆႈတိုၵ်းဢဝ်မိူင်းတႆးလွတ်ႈလႅဝ်းၵွၼ်းၶေႃ မၼ်းဢမ်ႇၸႂ်ႈလူင်ၼႆႉ။ သမ်ႉၵႂႃႇႁွင်ႉဝႃႉၶဝ် ႁွင်ႉပလွင်ၶဝ် မႃးႁၢမ်းပၼ်ၶူဝ်းလၢႆးၼႃႇ ၵႂႃႇႁွင်ႉမၢၼ်ႈႁေၼႆႉ မၼ်းၵေႃႈသူမ်ၶူၼ်းယဝ်ႉ။ မၼ်းသူမ်ၶူၼ်းဢႃႉ ဢၼ်တီႈပိူၼ်ႈႁၢမ်းပၼ်မၼ်းၶိုၼ်းၵၼ်ၼႃႇ။ ၵူဝ်းၵၢင်ႉၶဝ် ပလွင်ၶဝ် ႁၢမ်းပၼ်ၶူဝ်းၶဵဝ်ၶိုၼ်းၵေႃႈ မၼ်းၵေႃႈၵိုင်ႇတၢၼ်ႇဢဝ်။ ၵွပ်ႈပိူဝ်ႈဝႃႈ မၼ်းၼမ်ၵႂႃႇၶိုၼ်းၸွႆႈမၢၼ်ႈၼၼ်ႉၼႃႇ။ ႁၢမ်းဝႃႈပဵၼ်ဢူၺ်းလီၵၼ်တင်းပလွင်ဝႃႈ ၵူဝ်းၵၢင်ႉဝႃႈ မိူဝ်ႈပိူၼ်ႈယိုဝ်းမၢၼ်ႈ မၼ်းသမ်ႉယိုဝ်း၊ မိူဝ်ႈပိူၼ်ႈတိုၵ်းဢဝ်မိူင်းတႆး မၼ်းသမ်ႉဢမ်ႇတိုၵ်း။ ၵမ်းၼႆႉ ၽိူဝ်ႇပိူၼ်ႈလႆႈၵႂႃႇ ႁၢမ်းၶႅၼ်ႇၵေႃႈဝႃႈ ႁႄႉ ႁၢမ်းၶႂ်ႈၽိုတ်ႉၸိမ်ႁိမ်ဢဝ်ၶိုၼ်းတီႈပလွင်ၶဝ် ၵူဝ်းၵၢင်ႉၶဝ် ပလွင်ၶဝ် ပိူၼ်ႈႁိုဝ်ပၼ်ၼႃႇၼႃႇ။ မိူဝ်ႈၶူဝ်းလၢႆးၶိုၼ်ႈမိူဝ်းပွတ်းႁွင်ႇ ႁၢမ်းၵႂႃႇႁွင်ႉပလွင်ၶဝ် ၵူဝ်းၵၢင်ႉၶဝ် ဝႃႉၶဝ် မၢၼ်ႈၶဝ် မႃးႁၢမ်းၶူဝ်းလၢႆးၼႃႇ။ မိူဝ်ႈလဵဝ် ပလွင်ၼၼ်ႉ ၵူဝ်းၵၢင်ႉႁၢမ်းပၼ်ၶဝ်ၵေႃႈ မၼ်းၵေႃႈသူမ်ၶူၼ်းဢဝ်။ ၶႃႈၵေႃႈ ပေႃးဢမ်ႇၸၢင်ႈဝႃႈႁိုဝ်ဝႃႈၼႃႇ။ ပိူၼ်ႈႁွင်ႉဝႃႈ မိူင်းၶူင်းၵၢင်ၼႆၼႃႇၼေႃႈ။ မိူင်းၶူင်းၵၢင်ၼႆႉ မၼ်းပၼ်ႇတူင်ႇတူင်ႇထူင်ႇထူင်ႇထဵဝ်ထဵဝ်ၼႆၵၼ်ၼႃႇ၊ ပၼ်ႇၵႂႃႇပၼ်ႇမႃး ပၼ်ႇၵႂႃႇပၼ်ႇမႃး မိူင်းၶူင်းၵၢင်ၼႆႉ ပၼ်ႇၶိုၼ်ႈပၼ်ႇလူင်း မိူၼ်ၸၢၵ်ႈယုမ်းၵူင်း ၶွင်ပီႈၼွင်ႉလၢင်းၶိူဝ်းၼၼ်ႉၶႃႈၼႃႇ။ ယုမ်းၵူင်းလၢင်းၶိူဝ်း ပိူၼ်ႈဢဝ်ၼမ်ႉမၼ်းၶိုၼ်ႈႁဵတ်းၼႃး ၼမ်ႉတဵင်းၼၼ်ႉၼႃႇ။ ပၼ်ႇလူင်းၶိုၼ်ႈၵႂႃႇၼိူဝ်ပုၼ်ႉၼႆႉ မႃးထွၵ်ႇၼမ်ႉမၼ်းၼႆႉ ဢႃႇ တွင်းၵၼ်ၼၼ်ႉ ပၼ်ႇလူင်းၵႂႃႇၶိုၼ်ႈ ၶိုၼ်ႈၵႂႃႇတဵၵ်းဢဝ်ၼမ်ႉတဵင်းဢႃႇ ၶိုၼ်ႈမႃး မႃးထွၵ်ႇႁႂ်ႈၼႂ်းႁၢင်ႈလိၼ်ၼႃႇ ပၼ်ႇၶိုၼ်ႈပၼ်ႇလူင်း ပၼ်ႇၶိုၼ်ႈပၼ်ႇလူင်း။ ယႃႇဝႃႈၼၼ်ၶႃႈလႄႈ မိူဝ်ႈတႄႇၸႃႉမၼ်း ဢမ်ႇၸႂ်ႈပလွင်ၸုမ်းလဵဝ်တိုၵ်းလႆႈၼႆၶႃႈဝႃႈၼၼ်ႉၼႆ တီႈပိူၼ်ႈၸႂ်လမ်ၼၼ်ႉၼႃႇ။ ၸႂ်ႈၶႃႈ ဢၼ်တိုၵ်းလႆႈၼႆႉ ဢမ်ႇၸႂ်ႈပလွင်ၸုမ်းလဵဝ်ၵေႃႈၶႃႈ မိူင်းတႆးပွတ်းႁွင်ႇၼႆႉၶႃႈၼႃႇ။ မၼ်းပႃး PDF ၶႃႈၼေႃႈ။ PDF ၼႆႉၵေႃႈ ၶၢမ်ႇလိပ်းၶၢမ်ႇတၢႆၶႃႈၼႃႇ။ ၵမ်းၼႆႉ ပလွင်ၶဝ်ၵေႃႈ ႁမ်ႉႁၼ်ၵဵတ်ႇတူဝ်ႈဢႃႈ ႁမ်ႉဝႃႈ ၶႂ်ႈလႆႈမိူင်းႁဝ်း ပလွင်ပီႈၼႄႁဝ်းၼႆ သမ်ႉၽႄပႃး PDF ဢႃႈ သမ်ႉၵႂႃႇပေႉၵိၼ်သြႃႇမႃႉ သြႃႇၵျွင်းမၢၼ်ႈၶဝ်။ PDF ၵေႃႈ သမ်ႉပဵၼ်မၢၼ်ႈၵူၺ်း ၵူၺ်းၵႃႈ မၢၼ်ႈသေတႃႉၼႆ မၼ်းသမ်ႉထုၵ်ႇၵၼ်တင်းသိုၵ်းမၢၼ်ႈ မိၼ်းဢွင်ႇလၢႆႇၶႃႈၼႃႇ။ မၢၼ်ႈၼင်ႇၵၼ်ၵေႃႈ ယိုဝ်းၵၼ်ဢႃႈ။ ပိူၼ်ႈတူၺ်းလၢႆးႁဵတ်းပလွင် မၼ်းၸႂ်ႈဢႃႈ ၼႆ PDF ထွၼ်တူဝ်ၵေႃႈ မႂ်ႇသိုၵ်းမၢၼ်ႈၼႆႉၵေႃႈ ၶႂ်ႈသုမ်းၵႂႃႇပဵၼ်ဝဵင်းပဵၼ်ဝဵင်းဢဝ်ၶႃႈ။ ဝဵင်းၼွင်ၶဵဝ်ၼႆႉၵေႃႈ သုမ်းမၼ်းမၢၼ်ႈၶိုၼ်းဢဝ်ၶႃႈလူး။ ဝဵင်းၵျွၵ်ႉမႄးၸိူဝ်းၼႆႉ ပေႃးဝႃႈမၢၼ်ႈၼႆႉ မၼ်းၵႂႃႇဢုပ်ႇတၢင်းမိူင်းၶႄႇ မိူင်းၶႄႇၸွႆႈမႃး ၵွင်ႈၵၢင်ႇလၢၵ်ႈၼၢၵ်ႈမၼ်း ၼမ်ၼႃႇၶႃႈလူး။ မၢင်မိူဝ်ႈၸိူဝ်းၺႃး မၼ်းၵႂႃႇဢုပ်ႇတၢင်းမိူင်းရတ်ႉသျႃး ရတ်ႉသျႃးၵေႃႈၸွႆႈမႃး မၢၼ်ႈဢဝ်ႁိူဝ်းမိၼ်ၵႂႃႇမၢင်ႉႁႂ်ႈၵျွင်းမုၼ်ၸဝ်ႈပလွင်ဢႃႈ။ မိူဝ်ႈၼႆႉၼႆႉၵေႃႈ ဝၢၼ်ႈလီ ဢၼ်ၼၼ်ႉၼႃႇ ပဵၼ်ဝၢၼ်ႈပလွင်ၼႆႉၵေႃႈ ယွၵ်ႇယွႆႈၵွႆမူတ်းဢႃႈၼႃႇ။ သိုၵ်းမၢၼ်ႈၵေႃႈႁမ်ႉဢၼ်ၼႆႉၼႃႇ။ ၵႃႈမၼ်းၶႂ်ႈပိုၼ်ၽၢဝ်ႇဝႃႈ မၼ်းႁႄႉၵင်ႈလႆႈတၢင်းၵၢင်ႁၢဝ်ၶွင်မၢၼ်ႈ မၢၼ်ႈၵေႃႈၼူတ်ႈပႅတ်ႈတိၵ်းတိၵ်းဢဝ်ၶႃႈၼႃႇ။ ၵူၺ်းၵႃႈပဵၼ်ႁိုဝ်ပဵၼ် ၶဝ်ပိုၼ်ၽၢဝ်ႇဝႃႈ ၶဝ်လႆႈပလွင်ပီႈၼႄၵၢင်ၵေႃႈ ၵႃႈယဝ်ႉၶဝ်ၶႃႈလႄႈ ႁွင်ႈႁဝ်းၵေႃႈ တၢင်းၵျႃႉၶႅၼ်ႇႁဝ်းၵေႃႈၶႃႈၼႃႇ ၶဝ်တိုၵ်းလႆႈမႃးတီႈမၢၼ်ႈၼႃႇ။ တႆးႁဝ်းဢမ်ႇတိုၵ်းၼႃႇၼႃႇ သင်တႆးႁဝ်းတိုၵ်းၼႆ တိုၵ်းၸွႆႈ ၸုမ်းပွတ်းၸၢၼ်းၵေႃႈ တိုၵ်းပွတ်းၸၢၼ်း၊ ၸုမ်းပွတ်းႁွင်ႇၵေႃႈ တိုၵ်းပွတ်းႁွင်ႇ၊ လူင်းၵႂႃႇသိမ်းပႅတ်ႈၵႂၢင်းႁိူဝ်းမိၼ်မၢၼ်ႈႁေ ၵွင်ႈၸူပ်းဢဝ်ၼႃႇ။ ၼႆႉ ဢမ်ႇသိမ်းလႆႈၵႂၢင်းႁိူဝ်းမိၼ်မၢၼ်ႈလူး။ လူဝ်ႇလႆႈၸွႆႈ PDF ႁဝ်းသိမ်းၵႂၢင်းႁိူဝ်းမိၼ်မၢၼ်ႈၼႃႇ။ PDF ၼႆႉ ၶဝ်ပဵၼ်ၵူၼ်းမိူင်းမၢၼ်ႈၶႃႈလူး။ မၢင်ၶၢင်ႉမၢင်လႂ်ၼႆႉ ၶဝ်ဢဝ်တရူၼ်းၵႂႃႇပွႆႇႁႂ်ႈတီႈၼေႇပျီႇတေႃႇ ၵႂၢင်းႁိူဝ်းမိၼ်ၸိူဝ်းၼႆႉယူႇၼႃႇၼႃႇ။ မၢၼ်ႈၶဝ်ၵေႃႈ ယိုဝ်းတူၵ်းပႅတ်ႈၶိုၼ်းမၢင်လမ်းၶႃႈၼေႃႈ။ ႁဝ်းလူဝ်ႇလႆႈပၼ်ႁႅင်း PDF ဝႃႈ သိမ်းၵႂၢင်းႁိူဝ်းမိၼ်မၢၼ်ႈၼႃႇ၊ ၼင်ႇႁိုဝ်ႁိူဝ်းမိၼ်မၢၼ်ႈ ပေႃးတေဢမ်ႇၶိုၼ်ႈလႆႈၼၼ်ႉ။ ၼႆႉသမ်ႉၸႂ်လူင် ၶူဝ်းၶဵဝ်ၵေႃႈ သမ်ႉပၼ်ႁႅင်းမၢၼ်ႈႁေ လၵ်ႉၼုင်ႈၶူဝ်းသိုၵ်းမၢၼ်ႈၼႆႉ ၵႂႃႇယိုဝ်းပလွင်ႁေၼႆ မၼ်းႁိုဝ်ပဵၼ်ၼႃႇ။ မၢၼ်ႈမၼ်းလူမ်ႉလႄႈဢႃႈ။ ဝႃႉၵေႃႈ ဢမ်ႇယိုဝ်းမၢၼ်ႈလူင်ၼႆႉ၊ ဝႃႉၵေႃႈ ဢမ်ႇယိုဝ်းမၢၼ်ႈ၊ ၶူဝ်းၶဵဝ်ၵေႃႈ ဢမ်ႇယိုဝ်းမၢၼ်ႈ။ ဢၼ်ယိုဝ်းမၢၼ်ႈၼႆႉ မီးပဵၼ်လၢႆၸုမ်းဢႃႈ။ မၼ်းလူဝ်ႇႁူမ်ႈၵၼ်ယဝ်ႉၵေႃႈ ၵူၼ်ႇပႅတ်ႈမၢၼ်ႈ ယိုဝ်းပႅတ်ႈမၢၼ်ႈၼၼ်ႉၶႃႈၼႃႇ။ မၼ်းၸင်ႇပႆႇၵတ်းယဵၼ်ဢႃႈ မိူင်းႁဝ်းၼႆႉ။ ပေႃးသိုၵ်းမၢၼ်ႈၼႆႉ ပႆႇၵတ်းယဵၼ်ၼႆတႄႉၵေႃႈ မၼ်းပႆႇငၢႆႈငၢႆႈၶႃႈ။ ပေႃးသိုၵ်းမၢၼ်ႈၼႆႉ ပႆႇၵွႆတႄႉ မိူင်းႁဝ်းၼႆႉၼႃႇ မၼ်းလူဝ်ႇၸွႆႈၵၼ် ၶူၼ်ႉလူမ်ႉပႅတ်ႈသိုၵ်းမၢၼ်ႈၼၼ်ႉၼႃႇ။ ဢေႃႈၶႃႈ မႂ်ႇသုင်ၶႃႈၼေႃႈ မႂ်ႇသုင်ၶႃႈ။ ဝၼ်းမိူဝ်ႈၼႆႉၵေႃႈ မီးၼႆၶႃႈၼေႃႈ။